ဢေႃႈၶႃႈ ၼွင်ႉၼွင်ႉၶဝ်ၶႃႈ မႃးႁဵၼ်းလိၵ်ႈတႆးၵႂႃႇၸွမ်းၵၼ်ၶႃႈၼေႃႈ။ ၵ ၶ င ၸ သ ၺ တ ထ ၼ ပ ၽ ၾ မ ယ ရ လ ဝ ႁ ဢ ၶႃႈၼေႃႈ။ ဢၼ်ၼႆႉပဵၼ်တူဝ်လဵဝ်ႁင်းၵူၺ်း မၼ်းပႆႇသႂ်ႇမႆႉၵႃႇမႆႉၵီႇၶႃႈၼေႃႈ။ ဢၼ်ၼႆႉပဵၼ်မႆႉၵႃႇၶႃႈ။ ဢ ၶႄႇ ဢႃ၊ ဢ တၢင်ႇၶႃႈၵႅၼ် ဢီ၊ ဢေ သႂ်ႇ ဢ ဝႃႈ ဢေ၊ ဢႄ သႂ်ႇ ဢ ဝႃႈ ဢႄ၊ ဢ တိုတ်းသွင် ဢူ၊ ဢ တိုတ်းသွင် ဝ ၽႅတ်ႈ ဢူဝ်၊ ဢေ သႂ်ႇ ဢ ၶႄႇ ဢေႃ၊ ဢ တိုတ်းတၢင်ႇ ဝ ၽႅတ်ႈ ဢိူဝ်၊ ဢ တိုတ်းသွင်တၢင်ႇ ဝ ၽႅတ်ႈ ဢိူဝ်၊ ဢ မ ၽႅတ်ႈ ဢမ်၊ ဢ ၶႄႇပွတ်း မ ၽႅတ်ႈ ဢၢမ်၊ ဢ တၢင်ႇ မ ၽႅတ်ႈ ဢိမ်၊ ဢ ဢေ တၢင်ႇ မ ၽႅတ်ႈ ဢဵမ်၊ ဢ ဢႄ တၢင်ႇ မ ၽႅတ်ႈ ဢႅမ်၊ ဢ တိုတ်း မ ၽႅတ်ႈ ဢုမ်၊ ဢ တိုတ်းသွင် မ ၽႅတ်ႈ ဢူမ်၊ ဢ ႁွႆႈ မ ၽႅတ်ႈ ဢွမ်၊ ဢ တိုတ်းတၢင်ႇ မ ၽႅတ်ႈ ဢိုမ်၊ ဢ တိုတ်းသွင်တၢင်ႇ မ ၽႅတ်ႈ ဢိူမ်၊ ဢ ၼ ၽႅတ်ႈ ဢၼ်၊ ဢ ၶႄႇပွတ်း ၼ ၽႅတ်ႈ ဢၢၼ်၊ ဢ တၢင်ႇ ၼ ၽႅတ်ႈ ဢိၼ်၊ ဢ ဢေ တၢင်ႇ ၼ ၽႅတ်ႈ ဢဵၼ်၊ ဢ ဢႄ တၢင်ႇ ၼ ၽႅတ်ႈ ဢႅၼ်၊ ဢ တိုတ်း ၼ ၽႅတ်ႈ ဢုၼ်၊ ဢ တိုတ်းသွင် ၼ ၽႅတ်ႈ ဢူၼ်၊ ဢ ႁွႆႈ ၼ ၽႅတ်ႈ ဢွၼ်၊ ဢ တိုတ်းတၢင်ႇ ၼ ၽႅတ်ႈ ဢိုၼ်၊ ဢ တိုတ်းသွင်တၢင်ႇ ၼ ၽႅတ်ႈ ဢိူၼ်၊ ဢ င ၽႅတ်ႈ ဢင်၊ ဢ ၶႄႇပွတ်း င ၽႅတ်ႈ ဢၢင်၊ ဢ တၢင်ႇ င ၽႅတ်ႈ ဢိင်၊ ဢ ဢေ တၢင်ႇ င ၽႅတ်ႈ ဢဵင်၊ ဢ ဢႄ တၢင်ႇ င ၽႅတ်ႈ ဢႅင်၊ ဢ တိုတ်း င ၽႅတ်ႈ ဢုင်၊ ဢ တိုတ်းသွင် င ၽႅတ်ႈ ဢူင်၊ ဢ ႁွႆႈ င ၽႅတ်ႈ ဢွင်၊ ဢ တိုတ်းတၢင်ႇ င ၽႅတ်ႈ ဢိုင်၊ ဢ တိုတ်းသွင်တၢင်ႇ င ၽႅတ်ႈ ဢိူင်။ ဢ ပ ၽႅတ်ႈ ဢပ်၊ ဢ ၶႄႇပွတ်း ပ ၽႅတ်ႈ ဢၢပ်၊ ဢ တၢင်ႇ ပ ၽႅတ်ႈ ဢိပ်၊ ဢ ဢေ တၢင်ႇ ပ ၽႅတ်ႈ ဢဵပ်၊ ဢ ဢႄ တၢင်ႇ ပ ၽႅတ်ႈ ဢႅပ်၊ ဢ တိုတ်း ပ ၽႅတ်ႈ ဢုပ်၊ ဢ တိုတ်းသွင် ပ ၽႅတ်ႈ ဢုပ်၊ ဢ ႁွႆႈ ပ ၽႅတ်ႈ ဢွပ်၊ ဢ တိုတ်းတၢင်ႇ ပ ၽႅတ်ႈ ဢိုပ်၊ ဢ တိုတ်းသွင်တၢင်ႇ ပ ၽႅတ်ႈ ဢိူပ်၊ ဢ တ ၽႅတ်ႈ ဢတ်၊ ဢ ၶႄႇပွတ်း တ ၽႅတ်ႈ ဢတ်၊ ဢ တၢင်ႇ တ ၽႅတ်ႈ ဢိတ်၊ ဢ ဢေ တၢင်ႇ တ ၽႅတ်ႈ ဢဵတ်၊ ဢ ဢႄ တၢင်ႇ တ ၽႅတ်ႈ ဢႅတ်၊ ဢ တိုတ်း တ ၽႅတ်ႈ ဢုတ်၊ ဢ တိုတ်းသွင် တ ၽႅတ်ႈ ဢုတ်၊ ဢ ႁွႆႈ တ ၽႅတ်ႈ ဢွတ်၊ ဢ တိုတ်းတၢင်ႇ တ ၽႅတ်ႈ ဢိုတ်၊ ဢ တိုတ်းသွင်တၢင်ႇ တ ၽႅတ်ႈ ဢိုတ်၊ ဢ ၵ ၽႅတ်ႈ ဢၵ်၊ ဢ ၶႄႇပွတ်း ၵ ၽႅတ်ႈ ဢၵ်၊ ဢ တၢင်ႇ ၵ ၽႅတ်ႈ ဢိၵ်၊ ဢ ဢေ တၢင်ႇ ၵ ၽႅတ်ႈ ဢဵၵ်၊ ဢ ဢႄ တၢင်ႇ ၵ ၽႅတ်ႈ ဢႅၵ်၊ ဢ တိုတ်း ၵ ၽႅတ်ႈ ဢုၵ်၊ ဢ တိုတ်းသွင် ၵ ၽႅတ်ႈ ဢုၵ်၊ ဢ ႁွႆႈ ၵ ၽႅတ်ႈ ဢွၵ်၊ ဢ တိုတ်းတၢင်ႇ ၵ ၽႅတ်ႈ ဢွၵ်ႇသဵင်မႃး ဢိုၵ်၊ ဢ တိုတ်းသွင်တၢင်ႇ ၵ ၽႅတ်ႈ ဢိုၵ်၊ ဢ ၵၢႆႇၶိုၼ်း ဢႆ၊ ဢ ၶႄႇပွတ်း ၵၢႆႇၶိုၼ်း ဢၢႆ၊ ဢ တိုတ်း ၺ ၽႅတ်ႈ ဢုၺ်၊ ဢ တိုတ်းသွင် ၺ ၽႅတ်ႈ ဢုၺ်၊ ဢ ႁွႆႈ ၵၢႆႇၶိုၼ်း ဢွႆ၊ ဢ တိုတ်းတၢင်ႇ ၺ ၽႅတ်ႈ ဢုၺ်၊ ဢ တိုတ်းသွင်တၢင်ႇ ၺ ၽႅတ်ႈ ဢုၺ်၊ ဢ ဝ ၽႅတ်ႈ ဢဝ်၊ ဢ ၶႄႇပွတ်း ဝ ၽႅတ်ႈ ဢၢဝ်၊ ဢ တၢင်ႇ ဝ ၽႅတ်ႈ ဢိဝ်၊ ဢ ဢေ တၢင်ႇ ဝ ၽႅတ်ႈ ဢဵဝ်၊ ဢ ဢႄ တၢင်ႇ ဝ ၽႅတ်ႈ ဢႅဝ်၊ ဢ ၵႆႉတႂ်ႈ ၵႆႉၼိူဝ် ဢႂ်။ ယဝ်ႉ ၼႂ်းၶလိပ်ႉဢၼ်လဵဝ်ၼႃႇၼွင်ႉၼႃႇ။ ၵမ်းၼႆႉ ပေႃးဝႃႈႁဝ်းတေမႃးဢဝ်ပဵၼ်မႆႉတူဝ်ၼႆႉၼေႃႈ။ မိူၼ်ၸိူင်ႉဝႃႈ ဢ ၶႄႇ ဢႃ၊ ဢႃ သႂ်ႇယၵ်း ဢႃႇ၊ ယၵ်းၸမ်ႈ ဢႃႈ၊ ၸမ်ႈၼႃႈ ဢႃး၊ ၸမ်ႈတႂ်ႈ ဢႃႉ၊ ယၵ်းၶိုၼ်ႈ ဢႃႈ ၼေႃႈ။ ပေႃးဝႃႈတူဝ်ၼႆႉၵေႃႈ ဢ တိုတ်းသွင်၊ တူဝ်ၼႆႉၵေႃႈ ဢ တိုတ်းသွင်။ ၵမ်း ဝွတ်ႈပႆလႄႈၶႃႈ။ ပေႃးဝႃႈဢဝ်တူဝ်ၼႆႉၼေႃႈ ဢ တိုတ်းသွင်၊ ဢ တိုတ်းသွင် ၵ ၽႅတ်ႈ ဢူၵ်၊ ဢ တိုတ်းသွင် ၵ ၽႅတ်ႈ ယၵ်း ဢူၵ်ႇ၊ ယၵ်းၸမ်ႈ ဢူၵ်ႈ၊ ၸမ်ႈၼႃႈ ဢူၵ်း၊ ၸမ်ႈတႂ်ႈ ဢူၵ်ႉ၊ ယၵ်းၶိုၼ်ႈၵေႃႈ ဢွၵ်ႇသဵင်ဝႃႈ ဢူၵ်ႈ။ ႁဵတ်းၸိူင်ႉၼႆၼႃႇၼွင်ႉၼႃႇ။ ဢေႃႈၶႃႈ။ လွၵ်းလၢႆးၵၢၼ်ၵႃႉၶၢႆၼႂ်းဢွၼ်ႊလၢႆႊ မၼ်းတေမီးဝႆႉသွင်မဵဝ်းၶႃႈ။ မဵဝ်းထီႉၼိုင်ႈ ၼွင်ႉၶဝ်လၢမ်းသၢႆႁဵတ်းဢွင်ႇၵွႆး ႁဵတ်းၸိူင်ႉႁိုဝ်ၵေႃႈ ဢမ်ႇမီးၽႂ်ႁၼ်လၢၼ်ႉ၊ ႁဵတ်းၸိူင်ႉႁိုဝ်ၵေႃႈ ဢမ်ႇမီးၽႂ်ႁၼ်၊ ႁဵတ်းၸိူင်ႉႁိုဝ်ၵေႃႈ ဢမ်ႇမီးၽႂ်တူၺ်းၶႃႈ။ လိူဝ်သေတႄႉၵေႃႉ သီႇႁႃႈႁူၵ်းၵေႃႉ။ မၢင်ၵေႃႉၵေႃႈ လၢမ်းသၢႆႁဵတ်းၵႂႃႇ 4-5 ပီၵေႃႈ ဢမ်ႇလင်ၶၢႆၶွင်ႇလႆႈ ၶႂ်ႈလႆႈယွမ်းၵၢၼ်ႉၵႂႃႇၵေႃႈမီးၶႃႈ။ ၶေႃႈၼိုင်ႈၼေႃႈ။ ၶေႃႈသွင် ဢဝ်သဵၼ်ႈတၢင်းလတ်း တီႈဢၼ်ၶူးသွၼ်ႁဵတ်းပၼ်ၼႂ်းပပ်ႉလိၵ်ႈၼႆႉၶႃႈ။ ၼွင်ႉၶဝ် ၶဝ်ႈမႃးႁဵၼ်းသိုဝ်ႉပပ်ႉၼႆႉၶႃႈၼေႃႈ။ ယဝ်ႉၵေႃႈ တေမီးမိူၼ်ၸိူင်ႉဝႃႈ ထၢမ်တွပ်ႇလႆႈတႃႇသေႇၶႃႈ။ ၼႆႉပဵၼ်သဵၼ်ႈတၢင်းလတ်း တီႈလီတီႈသုတ်းယဝ်ႉၶႃႈၼေႃႈ။ မီးၶေႃႈၼိုင်ႈ ႁဵတ်းဢဝ်ႁင်းၵူၺ်း လၢမ်းသၢႆးႁဵတ်းဢဝ်ႁင်းၵူၺ်း ဢမ်ႇထွမ်ႇသီႇထွမ်ႇႁႃႈ ဢမ်ႇထွမ်ႇပိူၼ်ႈ ဢမ်ႇထွမ်ႇတႂ်ႈထွမ်ႇၼိူဝ် ႁဵတ်းဢဝ်ႁင်းၵူၺ်းဢေႃႈ။ ၶေႃႈၼိုင်ႈ။ ၶေႃႈသွင်ၶႃႈ ဢဝ်သဵၼ်ႈတၢင်းလၢၼ်ႉ တီႈၶူးသွၼ် ဢဝ်ပပ်ႉလိၵ်ႈၼႆႉ မႃးၶၢႆပၼ်ၼွင်ႉၶဝ်ၼေႃႈ။ မၼ်းၸွႆႈသင်လၢႆလၢႆၶႃႈလႃႇၼႆၼႆႉ ဢဝ်ငၢႆႈငၢႆႈ ပွင်ႇၸႂ်ငၢႆႈငၢႆႈ သီႇၶေႃႈၵူၺ်းၼေႃႈ။ လိူဝ်ႁဵတ်းၼၼ်ႉ တင်းၼမ်ႁဵတ်းၼၼ်ႉတႄႉတႄႉၶႃႈ။ မွၵ်ႇဝႆႉပၼ်သီႇၶေႃႈၵူၺ်း တီႈၼွင်ႉၶဝ်ပွင်ႇၸႂ်ငၢႆႈငၢႆႈဝႃႈ ၼႂ်းပပ်ႉၼႆႉပဵၼ်သင်။ ၶေႃႈၼိုင်ႈ ႁဵတ်းႁႂ်ႈပိူၼ်ႈႁၼ်လၢၼ်ႉၼွင်ႉၶဝ်ၼမ်ၵူႈဝၼ်းၶႃႈ။ 1000 2000 ပဵၼ် 10000 ၶႃႈ။ ပေႃးၼွင်ႉၶဝ်ႁဵတ်းႁႂ်ႈပိူၼ်ႈႁၼ် ဝီႇတီႇဢူဝ်ႇ ႁၼ်တၢင်းၶၢႆၶွင်ၼွင်ႉၶဝ် ၼိုင်ႈဝၼ်းလႂ် 3000 ၵေႃႉ 4000 ၵေႃႉၼႆ ၼွင်ႉဝႃႈၸွင်ႇတေၶၢႆၶွင်လႆႈ။ ၶေႃႈၼိုင်ႈ ႁဵတ်းႁႂ်ႈပိူၼ်ႈႁၼ်လၢၼ်ႉၼွင်ႉၶဝ်ၼမ်ၶႃႈ။ ၶေႃႈသွင်ၶႃႈ ၸိုဝ်ႈသဵင်ဢမ်ႇလင် ၸိုဝ်ႈသဵင်ဢမ်ႇလင်ၵေႃႈ မၼ်းတေၶၢႆၶွင်လႆႈၼေႃႈ။ ထွမ်ႇလီလီၼႃႈ။ ပိုတ်ႇလၢၼ်ႉၶိုၼ်ႈမႃးမႂ်ႇ ၸိုဝ်ႈသဵင်ဢမ်ႇလင် ၼွင်ႉၶဝ်ၵေႃႈတေၶၢႆၶွင်လႆႈငၢႆႈၶႃႈ။ ၶေႃႈသွင်ၼေႃႈ။ ၶေႃႈသၢမ်ၶႃႈ ၼွင်ႉတေမီးပိင်ႇၺႃႇ မီးတၢင်းႁူႉ တႃႇတေမေႃလၢတ်ႈၵႂၢမ်းၶၢႆၶွင်လႆႈၶႃႈ။ ၼွင်ႉၶၢႆၶွင်မဵဝ်းႁိုဝ်မဵဝ်းႁိုဝ်ၼႆ သိုဝ်ႉၵႂႃႇယဝ်ႉ ယႃႇပေလိုမ်းတူင်ႉတၵ်ႉမႃးႁႃၵေႃႉလႂ်ၵေႃႉၼၼ်ႉၼႃႈၼွင်ႉၼႃႈ။ မၢႆၾူၼ်းၵေႃႈတၢင်ႇဝႆႉပၼ်ၼႃႈ။ သိုဝ်ႉၵႂႃႇၵေႃႈ ယႃႇပေၵႂႃႇၼွၼ်းလပ်းႁင်းၵူၺ်း ယႃႇပေမွၵ်ႇဝႃႈ ပပ်ႉမိူဝ်ႈထိမ်ႈဝႆႉႁိမ်းၶၢင်ႈမွၼ်ႁူဝ်လႄႈ တၼ်းဢၢၼ်ႇတၼ်းတူၺ်း ယႃႇႁဵတ်းၼႃႈ။ ပေႃးသိုဝ်ႉၵႂႃႇ တေလႆႈထၢမ်ၶူးသွၼ်သေသေၼႃႈ။ ၶေႃႈသၢမ်ၼႆႉ ၼွင်ႉတေမေႃလၢတ်ႈၵႂၢမ်း တႃႇတေႁဵတ်းၸိူင်ႉႁိုဝ်လႆႈၶၢႆၶွင်လႆႈ။ ပေႃးၼွင်ႉမေႃလၢတ်ႈၵႂၢမ်းႁႂ်ႈလႆႈၶၢႆ တႃႇၶၢႆၶွင်လႆႈၼၼ်ႉ ၶေႃႈၼိုင်ႈ ပေႃးၵႂႃႇၶေႃႈၼိုင်ႈ ပိူၼ်ႈႁၼ်လၢၼ်ႉၼွင်ႉၵူႈဝၼ်း ၼွင်ႉတိုၼ်းၶၢႆလႆႈၶႃႈ။ ၶေႃႈသီႇၼႆႉ ဢယေးယႂ်ႇသႅင်ဢိၼ်းၼေႃႈ ပုၼ်ႈတႃႇၵူၼ်းတီႈၶႂ်ႈမီးၸိုဝ်ႈသဵင်လင်ၶႃႈ။ ဢၼ်ၼႆႉ ၼွင်ႉၶႂ်ႈႁႂ်ႈမၼ်းလင်ဝႆးဝႆးၵေႃႈလႆႈၶႃႈ။ မိူၼ်ၼွင်ႉၵႂႃႇၵူတ်းရီႇမူတ်ႉၶႃႈ မိူၼ်ၵူတ်းရီႇမူတ်ႉၶႃႈၼေႃႈ။ ၶႂ်ႈႁႂ်ႈမၼ်းၸိုဝ်ႈသဵင်လင်ဝႆးဝႆးၵေႃႈ ယူႇတီႈၼွင်ႉႁဵတ်းၵူၺ်းၶႃႈ။ ဢေႃႈၶႃႈ မိူဝ်ႈလဵဝ်ၼႆႉ ၸမ်တေမူတ်းယဝ်ႉၶႃႈၼေႃႈ ၸမ်တေမူတ်းယဝ်ႉၶႃႈ။ ပေႃးဝႃႈ မၼ်းၸင်ႇဝႃႈ မၼ်းမူတ်းၵႂႃႇၼႆ ပေႃးဝႃႈမၼ်းမူတ်းယဝ်ႉၵေႃႈ တေဢမ်ႇဢဝ်မႃးၶၢႆထႅင်ႈၶႃႈၼေႃႈ။ မိူဝ်ႈလဵဝ်ၼႆႉ တေမူတ်းယဝ်ႉၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၸွႆႈလိူဝ်ၵူၼ်းၵုမ်ႇလႂ်ၵုမ်ႇၼိုင်ႈၵူၺ်းၶႃႈ။ ဢမ်ႇဢဝ်ဝႃႈၶၢႆလုၵ်ႈၵႂႃႇၵူႈၵေႃႉ ၶၢႆသၽေႉသပႃႇ ၵမ်ႇၸႂ်ၸိူင်ႉၼၼ်ၶႃႈ။ ပုၼ်ႈတႃႇၵူၼ်းတီႈဢၼ်ၶႂ်ႈၵႃႉၶၢႆတႄႉတႄႉၵူၺ်းၶႃႈၼေႃႈ။ ဢေႃႈၶႃႈ။